မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းဝႃႉၽၢႆႇႁွင်ႇတၢင်ႉယၢၼ်း ၶတ်းၶႂၢင်ႁႄႉႁၢမ်ႈၵူၼ်းမိူင်းၼႂ်းပိုၼ်ႉတီႈ ၸွႆႈထႅမ်သိုၵ်းတႆးလႄႈ ဢမ်ႇပၼ်ၶဝ်ႈႁၢပ်ႇၵၢၼ်ၼႂ်းသိုၵ်း SSPP။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းၵူဝ်းၵၢင်ႉ MNDAA ၵဵပ်းသိုၵ်းတီႈပွၵ်ႉ 12 ဝဵင်းလႃႈသဵဝ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် သဵၼ်ႈတၢင်းဢေးသျႃး ပိုတ်ႇၶိုၼ်းယဝ်ႉသေတႃႉ ၵုၼ်ႇၵႃႉဢၼ်မႃးမိူင်းထႆး တိုၵ်ႉလႆႈတေႃႉသူင်ႇၸွမ်းသဵၼ်ႈတၢင်းလပ်ႉ ၼႆၶႃႈဢေႃႈ။ ဝၼ်းၼႆႉသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၸုမ်းဝႃႉၽၢႆႇႁွင်ႇတၢင်ႉယၢၼ်း ၶတ်းၶႂၢင်ႁႄႉႁၢမ်ႈၵူၼ်းမိူင်းၼႂ်းပိုၼ်ႉတီႈ ၸွႆႈထႅမ်သိုၵ်းတႆးလႄႈ ဢမ်ႇပၼ်ၶဝ်ႈႁၢပ်ႇၵၢၼ်ၼႂ်းသိုၵ်း SSPP ၼႆၸွမ်းၵၼ်ၶႃႈ။ တီႈၼႂ်းထုင်ႉၽၢႆႇႁွင်ႇတၢင်ႉယၢၼ်း ပိုၼ်ႉတီႈဢၼ်သိုၵ်းတႆးယၢမ်ႈတူင်ႉၼိုင်မႃး ပၢၼ်သိုပ်ႇပၢၼ်ၼၼ်ႉ တေႃႈလဵဝ် လႆႈထုၵ်ႇတင်းတပ်ႉသိုၵ်းဝႃႉ UWSA ၶဝ်ႁႄႉႁၢမ်ႈၶတ်းၶႂၢင် ဢမ်ႇပၼ်ၵူၼ်းမိူင်းၸွႆႈထႅမ်သိုၵ်းတႆး SSPP ၸူႉၸၢႆးငၢၼ်းဝၢၼ်ႈ ၸိူဝ်းႁၢပ်ႇၵၢၼ်ပၼ်ႇပုတ်ႈၵၼ်ဝႆႉသေဢမ်ႇၵႃး ပၢႆလွၵ်ႇငိုတ်ႈပႃးထႅင်ႈၼႆ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းဝႃႉၶဝ် ဢၼ်ပၵ်းဝႆႉၽၢႆႇႁွင်ႇဝဵင်းတၢင်ႉယၢၼ်းၼၼ်ႉ ဢၼ်ပဵၼ်သိုၵ်းတႆး SSPP SSA ဢၼ်ပဵၼ်သိုၵ်းၵူၼ်းမိူင်း ပၼ်ႇပုတ်ႈၵၼ်တင်းသဵင်ႈၼၼ်ႉ တေႃႈလဵဝ် ၽၢႆႇသိုၵ်းဝႃႉၶဝ် ၶဝ်ႈႁၢမ်ႈတၢပ်ႈဝႆႉသေ ဢမ်ႇပၼ်မႃးတူင်ႉၼိုင်ပၼ်ႇပုတ်ႈၵၼ်ၼႂ်းပိုၼ်ႉတီႈယဝ်ႉ ဝႃႈၼႆၶႃႈဢေႃႈ။ လွင်ႈၼႆႉ မိူဝ်ႈၼႂ်းဝၼ်းထီႉ 22 23 4 လိူၼ် 2026 ၼၼ်ႉ ဢၼ်ပဵၼ်ၽူႈၸတ်းၵၢၼ်ၸႄႈတွၼ်ႈၸႄႈဝဵင်း SSPP လႆႈႁွင်ႉဢဝ် ဢၼ်ပဵၼ်သိုၵ်းၵူၼ်းမိူင်း ၵူႈဢိူင်ႇ ၵူႈၸုမ်း ၵူႈဝၢၼ်ႈ ႁွင်ႉမႃးၶွၼ်ႈၸူႉၵၼ်သေ ဢၢင်ႈဝႃႈတေၶိုၼ်းမႄးလိုမ်းၼႃႈၵၢၼ်ၶိုၼ်း ဝႃႈၼႆသေတႃႉ ၵူၺ်းၵႃႈ လႆႈထုၵ်ႇတင်းၽၢႆႇသိုၵ်းဝႃႉၶဝ် သမ်ႉႁူႉၶၢဝ်ႇလႄႈ ဝၼ်းထီႉ 26 4 လိူၼ် 2026 ၼၼ်ႉ သိုၵ်းဝႃႉၶဝ် ၶဝ်ႈမႃးႁၢမ်ႈတၢပ်ႈၵူၼ်းဝၢၼ်ႈၶဝ်ဝႆႉ ၼႆၶႃႈဢေႃႈ။ ၼႂ်းၽိုၼ်လိၵ်ႈလၢႆးငၢၼ်းၶၢဝ်ႇ SSPP ႁွင်ႈၵၢၼ်ၼႂ်းဢိူင်ႇပၢင်ယွင်ႇ ၼႂ်းဝၼ်းထီႉ 25 4 လိူၼ် 2026 ၼၼ်ႉ လၢတ်ႈဝႆႉဝႃႈ လၢႆးငၢၼ်းထိုင်ၽူႈၸတ်းၵၢၼ်ၸႄႈဝဵင်းမၢႆ 1 လႄႈ ၵႅမ်ၽူႈၸတ်းၵၢၼ်ႁဝ်းၶႃႈၵူႈၸဝ်ႈ လွင်ႈတၢင်းမႃးတႄႉ မီးသိုၵ်းဝႃႉၶဝ်လူင်းမႃးၼႂ်းပိုၼ်ႉတီႈၸုမ်းၼိုင်ႈႁဝ်းၶႃႈ တီႈဢိူင်ႇပၢင်ယွင်ႇ။ ၸိုဝ်ႈၽူႈသိုၵ်းဝႃႉဢၼ်မႃးၼၼ်ႉ ပဵၼ်လုင်းလူႇ ၵုင်းလူဝ်ႇ တလႃး တဢိၼ်း တၶၢင်း ပူဝ်ႇလူင်ၸၢႆး ၸိူဝ်းၼႆႉ။ ယွၼ်ႉၼၼ် ၸုမ်းဝၢၼ်ႈပၢင်ၶဝ် လႆႈမႃးပူတ်းပႅတ်ႈ ၼိုင်ႈ ၵွၼ်းဢိူင်ႇ သွင် ၵႅမ်ၵွၼ်းဢိူင်ႇ သၢမ် ႁူဝ်ၸုမ်း ၸိူဝ်းၼႆႉယူႇ ဝႃႈၼႆၶႃႈဢေႃႈ။ သိုၵ်းဝႃႉၶဝ်မႃးလၢတ်ႈဝႃႈ တႄႇၼႆႉၵႂႃႇ ၶၢဝ်းၼႃႈၼၼ်ႉ တေဢမ်ႇလႆႈႁဵတ်းသင်သေပိူင် ဝႃႈၼႆ။ ပႃးၸဵမ်သိုၵ်းၵူၼ်းမိူင်း ၸၢႆးငၢၼ်းဝၢၼ်ႈ ဢၼ်လႆႈပၼ်ႇပုတ်ႈၵၼ်ဝႆႉ တၵ်းတေဢမ်ႇလႆႈမီးလႃးလႃး။ သင်ၸိူဝ်ႉဝႃႈ ယင်းတိုၵ်ႉမီးယူႇ ပေႃးၼႆၸိုင် ႁဝ်းတေမႃးၺွပ်းဢဝ် ပူႇၵၢင်ႉပူႇၵႄႇသူၵႂႃႇ။ သင်ဝႃႈ သူတင်းတိုၵ်ႉမီးၼမ်ႉၸႂ် ၶႂ်ႈၸွႆႈထႅမ်သိုၵ်းတႆးသူယူႇ ပေႃးၼႆၸိုင် ႁႂ်ႈႁွင်ႉဢဝ်လုၵ်ႈမေးသူသေ တေလႆႈထွၼ်ဢဝ်သဝ်ႁိူၼ်းသူသေ ၵႂႃႇယူႇၸွမ်းသိုၵ်းတႆးသူ။ ၼႂ်းၼႃႈတီႈတၢင်ႉယၢၼ်း ဢၼ်ႁဝ်းၵုမ်းၵမ်ဝႆႉၼႆႉ ၼွၵ်ႈသေၸုမ်းႁဝ်းယဝ်ႉ ၸုမ်းလႂ်တေဢမ်ႇလႆႈၵဵပ်းသိုၵ်းၵဵပ်းၶွၼ်ႇလႄႈ တၵ်းတေဢမ်ႇလႆႈမီးၵၢၼ်ၶွတ်ႇၽွတ်ႈသင်သေပိူင် ဝႃႈၼႆ။ ယဝ်ႉၵေႃႈ တီႈဝၢၼ်ႈၼမ်ႉႁူးၶႃၼၼ်ႉၵေႃႈ သိုၵ်းဝႃႉၶဝ်မႃးႁွင်ႉဢဝ်ပၢင်ၵုမ်ၵူၼ်းဝၢၼ်ႈ တီႈႁိူၼ်းၶိင်းၵၢင်ႉၶဝ် မီးၽူႈၶိုၼ်ႈႁွတ်ႈ 19 ၵေႃႉသေ လၢတ်ႈဝႃႈ ၼိုင်ႈ သင်သူၶႂ်ႈသိုပ်ႇၸွႆႈထႅမ်သိုၵ်းတႆးသူၵေႃႈ ႁႂ်ႈႁႅၼ်းၶူဝ်းႁႅၼ်းလဵင်း ဢဝ်လုၵ်ႈဢဝ်မေး ထွတ်ႇသဝ်ႁိူၼ်းသူသေ ၵႂႃႇယူႇၸွမ်းသိုၵ်းတႆးသူလႄႈ သွင် သိုၵ်းၵူၼ်းမိူင်း ၸၢႆးငၢၼ်းဝၢၼ်ႈ ဢၼ်မီးဝႆႉၼႆႉ တေဢမ်ႇလႆႈၵႂႃႇပၼ်ႇပုတ်ႈၵၼ်သင်။ ပေႃးသူတိုၵ်ႉၵႂႃႇပၼ်ႇပုတ်ႈၵၼ်ယူႇၼႆ တေမႃးၺွပ်းပူႇၵႄႇပူႇၵၢင်ႉသူၵႂႃႇ။ သၢမ် သိုၵ်းတႆးသူၼၼ်ႉ ၶဝ်ဢမ်ႇမႃးပႂ်ႉပၼ်တိၼ်ၶူၼ်လႆႁိူၼ်းသူလႆႈ။ သင်ဝႃႈ သိုၵ်းတႆးသူမႃးတီႉၺွပ်းသူ ပေႃးၼႆၸိုင် သူမႃးပွင်ႇၶၢဝ်ႇ ဢမ်ႇၼၼ် မႃးတိူင်ႇလၢတ်ႈတီႈႁဝ်း တီႈဝၢၼ်ႈပၢင်ႇလႆႈတႃႇသေႇ ဝႃႈၼႆ။ ၼႂ်းၸႄႈဝဵင်းတၢင်ႉယၢၼ်းလႄႈ ၽၢႆႇႁွင်ႇတၢင်ႉယၢၼ်း ၽၢႆႇဢွၵ်ႇလႃႈသဵဝ်ႈ မိူင်းၵႅတ်ႈ မိူင်းယေႃ မၢၼ်ႈပၢင်ႇလႄႈ ထႅင်ႈတၢင်ႇတီႈၸိူဝ်းၼႆႉ ၽွင်းပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ ယွၼ်ႉတပ်ႉသိုၵ်းမၢၼ်ႈ ၵူဝ်သုမ်းပၼ်ၵူဝ်းၵၢင်ႉၶဝ်လႄႈ သိုၵ်းမၢၼ်ႈငူပ်ႉငီႉတပ်ႉသိုၵ်းဝႃႉသေ သိုၵ်းဝႃႉပွတ်းၸၢၼ်း ၽၢႆႇတႂ်ႈ 171 ဢဝ်ဢဵၼ်ႁႅင်းသိုၵ်းတင်းၼမ် မႃးၵုမ်းၵမ်ဝႆႉသေယဝ်ႉ။ ဝၢႆးၼၼ်ႉမႃး ဢမ်ႇတၼ်းႁိုင်သင် မီးလွင်ႈဢထမ်ႇမ ၵဵပ်းသိုၵ်းမႃး ၼိုင်ႈဝၢၼ်ႈလႂ် ဢမ်ႇယွမ်းႁႃႈႁူၵ်းၵေႃႉ လၢႆပွၵ်ႈလၢႆၵမ်းယဝ်ႉ ဝႃႈၼႆၶႃႈဢေႃႈ။ လွင်ႈၸိူဝ်းၼႆႉၵေႃႈ မၼ်းပဵၼ်ယွၼ်ႉတႆးႁဝ်းၶႃႈၼေႃႈ။ ႁဝ်းၶႃႈတေၵႂႃႇတၢင်ႇတၢင်းၽိတ်းပိူၼ်ႈမူတ်းၼႆၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇၶႃႈၼေႃႈ။ သင်ဝႃႈ တပ်ႉသိုၵ်းတႆးႁဝ်း မီးမူႇလဵဝ်ၸုမ်းလဵဝ်ယဝ်ႉ မၼ်းတၢင်းတေၼမ်လိူဝ်သေသိုၵ်းပိူၼ်ႈၵွၼ်ႇၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸုမ်းၵူဝ်းၵၢင်ႉ MNDAA ၵဵပ်းသိုၵ်းတီႈပွၵ်ႉ 12 ဝဵင်းလႃႈသဵဝ်ႈၼႆ ၸွမ်းၵၼ်ၶႃႈ။ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ပွၵ်ႉ 12 ဢၼ်မီးၽၢႆႇၼွၵ်ႈဝဵင်းၼၼ်ႉ ၸုမ်းၵူဝ်းၵၢင်ႉ တိုၵ်ႉၵဵပ်းသိုၵ်းယူႇ ဝႃႈၼႆၶႃႈဢေႃႈ။ လွင်ႈၵဵပ်းသိုၵ်းၼႆႉ တႄႇမိူဝ်ႈလိူၼ်မၢတ်ႉၶျ် 2026 ပူၼ်ႉမႃးၼၼ်ႉ ပူႇၵၢင်ႉပွၵ်ႉ 12 ဝဵင်းလႃႈသဵဝ်ႈ ႁွင်ႉႁူပ်ႉထူပ်းၵူၼ်းမိူင်းသေ ပွင်ႇၶၢဝ်ႇဝႃႈ လူဝ်ႇလႆႈသူင်ႇပၼ် MNDAA တႃႇ 20 ၵေႃႉ မီးပႃးလွင်ႈၵဵပ်းငိုၼ်းတႅၼ်းၵူၼ်း။ ယွၼ်ႉဢမ်ႇမီးၽႂ်ၶႂ်ႈၵႂႃႇႁဵတ်းသိုၵ်းလႄႈ ၸင်ႇလႆႈၵဵပ်းငိုၼ်းတီႈၵူၼ်းၼႂ်းပွၵ်ႉ ၼိုင်ႈဢိူင်ႇလႂ် ၼိုင်ႈႁိူၼ်းလႂ် 500,000 ပျႃး တႃႇတေဢဝ်ၵႂႃႇၸၢင်ႈသိုဝ်ႉၵူၼ်းမႃးတႅၼ်း။ ႁဵတ်းၼၼ်ယူႇၵေႃႈ တိုၵ်ႉဢမ်ႇပႆႇတဵမ် 20 ၵေႃႉ ဝႃႈၼႆ။ ပေႃးၵူၼ်းၸိူဝ်းမီးၼႂ်းသဵၼ်ႈမၢႆ ဢမ်ႇမႃးၶဝ်ႈသိုၵ်းၼႆ ၸုမ်း MNDAA လွၵ်ႇငိုတ်ႈတဵၵ်းတဵင်ဝႃႈ တေဢိုတ်းယိုတ်းႁိူၼ်းယေးၶဝ် ဝႃႈၼႆ။ ယွၼ်ႉပွၵ်ႉ 12 ၼႆႉ မီးၽၢႆႇၼွၵ်ႈဝဵင်း ဝဵင်းလႃႈသဵဝ်ႈ သဵၼ်ႈတၢင်းၵႂႃႇသႅၼ်ဝီလႄႈ ၸုမ်း MNDAA ၵူဝ်းၵၢင်ႉၵုမ်းၵမ်ဝႆႉ တီႈၼႂ်းဝဵင်းလႃႈသဵဝ်ႈတင်းသဵင်ႈတႄႉ တိုၵ်ႉပဵၼ်တပ်ႉသိုၵ်းမၢၼ်ႈ ၵုမ်းၵမ်ဝႆႉယူႇလႄႈ ပႆႇမီးလွင်ႈၵဵပ်းသိုၵ်း။ မိူဝ်ႈၼႂ်းဝၼ်းထီႉ 21 လိူၼ်ဢေႇပရႄႇ ပူၼ်ႉမႃးၼၼ်ႉၵေႃႈ တီႈႁိမ်းဝၢၼ်ႈဢီႇၼၢႆးၼၼ်ႉ ၸုမ်းၵူဝ်းၵၢင်ႉ တီႉၺွပ်းဢဝ်ၵူၼ်းမိူင်းလႄႈ ၵူၼ်းၵႂႃႇမႃးၸွမ်းတၢင်း 70 ၵေႃႉပၢႆ သူင်ႇၵႂႃႇတၢင်းသႅၼ်ဝီ။ ၶဝ်ဝႃႈတႄႉ ပဵၼ်လွင်ႈၸႅတ်ႈထတ်းယႃႈမဝ်းၵမ် ဝႃႈၼႆၶႃႈဢေႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ဢမ်ႇဝႃႈတၢင်းလႂ်ၼႆၵေႃႈ ထုၵ်ႇတဵၵ်းတဵင်ဝႆႉၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးသိုၵ်းမူႇလႂ်ၸုမ်းလႂ် မႃးၸွႆႈႁႄႉႁၢမ်ႈပၼ်လႆႈၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သဵၼ်ႈတၢင်းဢေးသျႃး ပိုတ်ႇၶိုၼ်းယဝ်ႉသေတႃႉ ၵုၼ်ႇဢၼ်ၵႃႉမိူင်းထႆး တိုၵ်ႉလႆႈတေႃႉသူင်ႇသဵၼ်ႈတၢင်းလပ်ႉၼႆ ၸွမ်းၵၼ်ၶႃႈ။ သဵၼ်ႈတၢင်းလူင် မျႃႉဝတီႇ ၵေႃႉၵရဵၵ်ႈ ဢေးသျႃး ဢၼ်ပဵၼ်သဵၼ်ႈတၢင်းလိူတ်ႈသၢႆၸႂ်လူင် တႃႇၵၢၼ်ၵႃႉၶၢႆလႅၼ်လိၼ်ထႆးမၢၼ်ႈၼၼ်ႉ လႆႈပိုတ်ႇၽုၺ်ႇၶိုၼ်း မီးမွၵ်ႈ 1 လိူၼ်ယဝ်ႉသေတႃႉ ယွၼ်ႉဢမ်ႇပႆႇလႆႈၶႂၢင်ႉတေႃႉသူင်ႇၵုၼ်ႇၵႃႉတၢင်းမိူင်းထႆး ႁႂ်ႈၶဝ်ႈပိူင်လႄႈ တိုၵ်ႉလႆႈတေႃႉသူင်ႇယူႇၸွမ်းသဵၼ်ႈတၢင်းလပ်ႉ ဝႃႈၼႆၶႃႈ။ သဵၼ်ႈတၢင်းလူင် ဢေးသျႃး မျႃႉဝတီႇ ၵေႃႉၵရဵၵ်ႈ ဢၼ်လႆႈပိၵ်ႉဢိုတ်းမႃး ႁိုင် 2 ပီပၢႆၼၼ်ႉ လႆႈပိုတ်ႇၶိုၼ်း မိူဝ်ႈၼႂ်းဝၼ်းထီႉ 2 လိူၼ်ဢေႇပရႄႇ ပူၼ်ႉမႃးၼၼ်ႉသေတႃႉ သဵၼ်ႈတၢင်းတိုၵ်ႉပိုတ်ႇၶိုၼ်းလႆႈမွၵ်ႈ 1 လိူၼ်ယဝ်ႉ။ ယၢမ်းလဵဝ် တိုၵ်ႉပၼ်ၶႂၢင်ႉလူတ်ႉၵႃး တေႃႉသူင်ႇၵူၼ်းၵႂႃႇမႃးၵူၺ်း။ သမ်ႉမီးၵဵတ်ႉလၢၼ်ႇၵူတ်ႇထတ်း ဢၼ်မီးသိုၵ်းမၢၼ်ႈ ပႂ်ႉဢမ်ႇယွမ်း 10 တီႈသေ ၸႅတ်ႈထတ်းႁၢဝ်ႈႁႅင်းဝႆႉၼႆၶႃႈဢေႃႈ။ ပိူင်လူင်မၼ်း ၵူၼ်းၸိူဝ်းယိပ်းမၢႆၾၢင်မိူင်းတႆး 13 မၢႆၸိူဝ်းလႄႈ တိူင်းၸၵႅင်း ႁႃႈမၢႆၸိူဝ်းၼၼ်ႉ လႆႈၺႃးယိုတ်းငိုၼ်းလႄႈ တီႉၺွပ်းယူႇယဝ်ႉ။ ၼွၵ်ႈလိူဝ်သေ ၶူဝ်းၵူၼ်းၵႂႃႇမႃးဢိတ်းဢီႈယဝ်ႉ ၶူဝ်းၵုၼ်ႇတၢင်ႇၸိူဝ်းၼၼ်ႉ ၶဝ်ဢမ်ႇပၼ်တေႃႉသူင်ႇ ဝႃႈၼႆၶႃႈ။ ၵူၼ်းၸိူဝ်းၸႂ်ႉတိုဝ်းသဵၼ်ႈတၢင်းဢေးသျႃး ၵေႃႉၼိုင်ႈလၢတ်ႈဝႃႈ ၵႂႃႇမႃးယူႇၸိူင်ႉၼႆယဝ်ႉ ပေႃးမီးၵူၼ်းတႄႉၵႂႃႇလႆႈသေ ဢမ်ႇမီးၵူၼ်းတႄႉဢမ်ႇလႆႈ။ ၶူဝ်းၵုၼ်ႇၼမ်ၼႃႇၵေႃႈဢမ်ႇလႆႈ ၶဝ်ဢိုတ်းဝႆႉ။ ၶူဝ်းၼုင်ႈတၢင်းမႂ်ႇၸိူဝ်းၼႆႉတႄႉ ဢမ်ႇမီးၶေႃႈတတ်းမၵ်း။ ၵူၺ်းၵႃႈ ၵဵတ်ႉလၢၼ်ႇၵမ်ႈၼမ်တႄႉ ယွၼ်းငိုၼ်းယဝ်ႉ။ ၸိူဝ်းယိပ်းမၢႆၾၢင် 13 မၢႆၸိူဝ်းလႄႈ မူင်ႇယွႃႇ ၸႄႈၵႅင်းၸိူဝ်းၼႆႉ ၵႆႉၺႃးၸႅတ်ႈထၢမ်။ ၵဵတ်ႉလၢၼ်ႇၼမ်တႄႉတႄႉ ၵဵတ်ႉၸိူဝ်းၵူတ်ႇထတ်းၵေႃႈမီး ၸိူဝ်းဢမ်ႇၵူတ်ႇထတ်းၵေႃႈမီး။ ၽၢႆႇသိုၵ်းမၢၼ်ႈၼႆႉ ၶႂ်ႈၼႄဝႃႈ ၶဝ်ၵုမ်းထိင်းလႆႈသဵၼ်ႈတၢင်းဢေးသျႃးၼႆသေ ပိုတ်ႇၽုၺ်ႇပၼ်သဵၼ်ႈတၢင်းသေတႃႉ ၵုၼ်ႇၵႃႉမိူင်းထႆးတႄႉ ဢမ်ႇပႆႇလႆႈတေႃႉသူင်ႇ။ ၵုၼ်ႇမိူင်းထႆး လုၵ်ႉတီႈလႅၼ်လိၼ်သေ လတ်းၽၢၼ်ႇဝဵင်းၽႃႇဢၢၼ်ႇ မိူင်းယၢင်းၽိူၵ်ႇ တေႃႇပေႃးထိုင်ဝဵင်းတၢင်ႇတီႈတၢင်ႇလႅၼ်ၸိူဝ်းၼၼ်ႉ ဢဝ်ငိုၼ်းသိုဝ်ႉတၢင်းၵႂႃႇ ၼႂ်းၵႄႈလွင်ႈယၢပ်ႇၽိုတ်ႇယဝ်ႉ။ မိူဝ်ႈသူင်ႇၸူးတႃႈၵုင်ႈၼၼ်ႉၵေႃႈ တီႈၵဵတ်ႉလၢၼ်ႇသိုၵ်းမၢၼ်ႈ ဝဵင်းပီႇလိၼ်းလႄႈ ဝဵင်းၸႆႉထူဝ်ႇၼၼ်ႉ လႆႈပၼ်ငိုၼ်းသေလတ်းၵႂႃႇ။ ၼႂ်းၵႄႈဢၼ်လႆႈပၼ်ငိုၼ်းယူႇသေတႃႉၵေႃႈ ၵႃးတၢင်ႇၵုၼ်ႇၶဝ် ၵမ်းၵမ်းၺႃးတီႉၺွပ်း လႆႈၵႂႃႇထုတ်ႇဢဝ်တီႈၵႃႉၺႃးၼႃႉ ဝဵင်းမေႃႇလမျၢင်ႇ လူၺ်ႈလႆႈပၼ်ၶမ်ႈၼိုင်ႈၵျၢပ်ႈ ဝႃႈၼႆ။ ၵူၼ်းၵႃႉၵေႃႉၼိုင်ႈလၢတ်ႈဝႃႈ ၵဵတ်ႉမီးၵူႈတီႈ ယွၼ်းယူႇတႃႇသေႇ။ ၵႃးလူင်ၼႆႉ လႆႈပၼ်ငိုၼ်းပဵၼ်သႅၼ်ပဵၼ်လၢၼ်ႉ။ မိူဝ်ႈဝၼ်းပူၼ်ႉမႃးၼၼ်ႉ တီႉပဵၼ်လမ်းပဵၼ်လမ်း တီႉၵမ်းၼိုင်ႈ လႆႈပၼ်ၶမ်ႈၼိုင်ႈၵျၢပ်ႈ ဝႃႈၼႆၶႃႈဢေႃႈ။ ပေႃးလတ်းပူၼ်ႉၵဵတ်ႉလၢၼ်ႇ ၼႂ်းၸႄႈဝဵင်းမိူင်းမွၼ်းမႃးယဝ်ႉၵေႃႈ တီႈၵဵတ်ႉလၢၼ်ႇ ၺွင်ႇၶႃးသေ ၶဝ်ႈတိူင်းပႃႇၵိူဝ်ၼၼ်ႉ လႆႈထုၵ်ႇၵူတ်ႇထတ်းၸႅတ်ႈထႅင်ႈသေ ၶူဝ်းၵုၼ်ႇထုၵ်ႇသိမ်းၵေႃႈမီး ဝႃႈၼႆ။ ယွၼ်ႉၵၢၼ်တီႉၺွပ်းလႄႈ ထုၵ်ႇသိမ်းၶူဝ်းၵုၼ်ႇၸွမ်းတၢင်းၼၼ်ႉ ၵႃႈတေႃႉသူင်ႇၶိုၼ်ႈသုင်ႁႅင်းလႄႈ သဵၼ်ႈတၢင်းဢေးသျႃး ပိုတ်ႇယဝ်ႉသေတႃႉၵေႃႈ ၵႃႈၶၼ်ၵုၼ်ႇသိၼ်ၵႃႉမိူင်းထႆးတႄႉ ဢမ်ႇပႆႇလႆႈလူတ်းယွမ်းလူင်း ဝႃႈၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶဝ်တီႉၵႃးၼိုင်ႈလမ်းၼႆႉ တေလႆႈသဵင်ႈၶမ်ႈၼိုင်ႈၵျၢပ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶမ်းၵႃႈၼႃႇလႄႈ ၶဝ်ၸင်ႇလႆႈဢဝ်ပဵၼ်ၶမ်း ၸိူင်ႉၼၼ်ၵေႃႈ ၸၢင်ႈပဵၼ်လႆႈၼႆၶႃႈ။